ဢမ်ႇႁၼ်ပီႈႁဝ်းၶိုၼ်းလႅင်း ၶဵဝ်လူင် ပီႈဝႃႈ ပီႈဝႃႈၼေႃႈ။ ၵေႃႈႁဝ်းပႂ်ႉ ပီႈၼႃႈၼွၼ်း တီႈမိူင်းႁိုင်ၼေႃႈ ပီႈၼေႃႈ ထူပ်းႁၼ်ၸၢႆးၵဝ်ႇ တီႈလႂ်ၼွင်ႉႁၼ်ၵဝ်ႇ ပီႈၼေႃႈ ၵႂၢမ်းၵဝ်ႇမီးတႃႇပၼ်ပီႈလဵင်ႉ ၵေႃႈၸၢႆးပီႈဢမ်ႇႁူႉၸၵ်းၵၼ်ၼႃႇ ၸၢႆးပီႈၵျၢင်ႉႁူႉၸၵ်းၵၼ်ၼေႃႈ ပီႈၼေႃႈ။ မႄႈလွႆးၶႃႈ မႄႈလွႆးၶႃႈ။ လဝ်ႈႁၢင်ႈလီႁႂ်ႈပီႈသြႃႇ မၢင်ႁၢင်ႈတီႈႁဝ်း တီႈဝႃႈ တီႈဝႃႈ ၼွင်ႉယိင်းတႄႉတၵ်း ႁႂ်ႈလၢတ်ႈၼႄၶိုၼ်း။ ဢၢဝ်း ဢူၺ်း လူဝ်ႇယိင်းဢႃႈ ၼင်ႇမိူဝ်ႈႁူပ်ႉႁၼ်ပီႈႁဝ်း တီႈၵျွင်းၵႂ်ႈၼိုင်ႈ ၵူၺ်းၵႃႈ လဝ်ႈႁၢင်ႈလီႁႂ်ႈပီႈ ယိင်းဢႃႈ ၼွင်ႉႁၼ်ပီႈၸၢႆးၼၼ်ႉ ၸူၵ်းၽူႈယိင်း ၶဝ်မိူဝ်းတီႈၼႂ်းဝတ်ႉဝႃး ၼွင်ႉၼၢင်းတႄႉႁဝ်း မႃးဝႃႈ တၵ်းလႆႈမိူဝ်းႁူႉမိူဝ်းႁၼ်ၼႃႇ ၸၢႆးသၢင်ႇသႅင်မႅင်း ၼူၼ်ႉမိူဝ်းႁူႉမိူဝ်းႁၼ်ၼႄ ၵႃႈပီႈ ၵႃႈပီႈၼေႃႈ။ ၵေႃႈမႆႈတႄႉပီႈလႄႈ ဢဝ်လႄႈပီႈလႄႈ။ မၼ်းၵႃႈလၢႆး ႁွင်ႈဢၵႃႇၼမ်ၼႃၵေႃႈ ပဵၼ်ၼွင်ႉတၢင်းသိုၵ်းယၢပ်ႇမႆႈမဝ်ၶီႈ ႁွင်ႉၼမ်ၵေႃႈဢမ်ႇလႆႈၽွၼ်းၼီ ႁဵတ်းႁႂ်ႈလႅင်းပီႈမႂ်းၶီႈ ပဵၼ်ၸိူင်ႉၼႆယဝ်ႉ ယိင်းၸၢႆးပီႈႁမ်ႉၶႃႈမႃးႁွင်ႉၼႄပိူၼ်ႈလၢႆလူင် ႁူႉယူႇၼႃႇ သူၼုမ်ႇတႅမ်ႇပၢင်ႇဢွၼ်ႇ မီးၵွၼ်ႇဝၢၼ်ၵွမ်ႇႁွမ်ၶၢင်ႈသေလႄႈ ၵတ်ႉၵၢင်ႇဝၢၵ်ႇထႅင်ႈမႂ်းၵေႃႈ ၶႂ်ႈၵူဝ်ၵေႃႈ။ ၶႆႇမၼ်းသပ်းၵႂၢင်ႈယဝ်ႉ။ တေတိုၵ်းၵႂႃႇလီလီငၢမ်းငၢမ်းဢႃႈ။ ၼၼ်ႉၼႃႇ ဝႃႈႁိုဝ်ၼၼ်ႉ ၵေႃႈဝႃႈၼၼ်ႉၼႃႇ။ မေႃလႄႈ မေႃ တင်ႈ တင်ႈၸႂ်ထွၼ် သမ်ႉႁွင်ႉပိူၼ်ႈတႄႉ ၵဝ်ၶႂ်ႈႁူႉမႃးမႂ်း။ ၸႂ်ႈတင်းပၢႆတေဝႃႈႁိုဝ် သူထွမ်ႇလႆႈလီၵွၼ်ႇ တင်းပၢႆမၼ်းၵႂႃႇလႆႈမီးၶေႃးလႄႈဝႃႈ တၢမ်ႇႁွင်ႉယဝ်ႉဝႃႈ။ သမ်ႉပွင်ႇဝႃႈႁႃႉၼႃႇ။ ဢေႃႈ ၸင်ႇဝႃႈႁၢင်ႈလႃႈ။ ႁွင်ႉၵေႃႈမႆႈ ဝႃႈတႄႉၵေႃႈ ပီႈတႄႉႁွင်ႉသုတ်းယဝ်ႉၼႃႇ ၵိုတ်းတူၺ်းတၢၼ်ႇၼွင်ႉၼႆႉ ႁွင်ႉ ၼွင်ႉ မေႃလႄႈ ၸႂ်ႈၼႃႇႁွင်ႉ ဢလူဝ်ႇတီႈ ၵေႃႈတီႈဝႃႈမေႃၼႆႉ မၼ်းၵေႃႈဢမ်ႇၸၢင်ႈဢွၵ်ႇဢီႈလႄႈ မေႃဢႃႈ ဢမ်ႇယၢမ်ႈ ဢမ်ႇယၢမ်ႈ မၼ်းၸႃႉ မၼ်းၸႃႉ မၼ်းမေႃလူး။